ဢေႃႈၶႃႈ မႂ်ႇသုင်ၶႃႈ သွၼ်လိၵ်ႈတႆးၸွမ်းၵၼ်ၶႃႈၼေႃႈ။ ဝၼ်းၼႆႉ ဝၼ်းဢွတ်ႇၶႃႈ။ ၶေႃႈ 1 ၶႃႈၼေႃႈ။ ၵ တိုတ်ႉ ၼ ၽႅတ်ႈ ၵုၼ်၊ ၵ တိုတ်ႉ ၼ ၽႅတ်ႈ ယၵ်း ၵုၼ်ႇ၊ ၵ တိုတ်ႉ ၼ ၽႅတ်ႈ ယၵ်းၸမ်ႈ ၵုၼ်ႈ၊ ၵ တိုတ်ႉ ၼ ၽႅတ်ႈ ၸမ်ႈၼႃႈ ၵုၼ်း၊ ၵ တိုတ်ႉ ၼ ၽႅတ်ႈ ၸမ်ႈတႂ်ႈ ၵုၼ်ႈ၊ ၵ တိုတ်ႉ ၼ ၽႅတ်ႈ ယၵ်းၶိုၼ်ႈ ၵုၼ်ႊ။ ၵုၼ် ၵုၼ်ႇ ၵုၼ်ႈ ၵုၼ်း ၵုၼ်ႉ ၵုၼ်ႊ။ ၶေႃႈ 2 ၶႃႈ။ ၶ တိုတ်ႉ ၼ ၽႅတ်ႈ ၶုၼ်၊ ၶ တိုတ်ႉ ၼ ၽႅတ်ႈ ယၵ်း ၶုၼ်ႇ၊ ၶ တိုတ်ႉ ၼ ၽႅတ်ႈ ယၵ်းၸမ်ႈ ၶုၼ်ႈ၊ ၶ တိုတ်ႉ ၼ ၽႅတ်ႈ ၸမ်ႈၼႃႈ ၶုၼ်း၊ ၶ တိုတ်ႉ ၼ ၽႅတ်ႈ ၸမ်ႈတႂ်ႈ ၶုၼ်ႈ၊ ၶ တိုတ်ႉ ၼ ၽႅတ်ႈ ယၵ်းၶိုၼ်ႈ ၶုၼ်ႊ။ ၶုၼ် ၶုၼ်ႇ ၶုၼ်ႈ ၶုၼ်း ၶုၼ်ႉ ၶုၼ်ႊ။ ၶေႃႈ 3 ၶႃႈ။ င တိုတ်ႉ ၼ ၽႅတ်ႈ ငုၼ်၊ င တိုတ်ႉ ၼ ၽႅတ်ႈ ယၵ်း ငုၼ်ႇ၊ င တိုတ်ႉ ၼ ၽႅတ်ႈ ယၵ်းၸမ်ႈ ငုၼ်ႈ၊ င တိုတ်ႉ ၼ ၽႅတ်ႈ ၸမ်ႈၼႃႈ ငုၼ်း၊ င တိုတ်ႉ ၼ ၽႅတ်ႈ ၸမ်ႈတႂ်ႈ ငုၼ်ႈ၊ င တိုတ်ႉ ၼ ၽႅတ်ႈ ယၵ်းၶိုၼ်ႈ ငုၼ်ႊ။ ငုၼ် ငုၼ်ႇ ငုၼ်ႈ ငုၼ်း ငုၼ်ႉ ငုၼ်ႊ။ ၶေႃႈ 4 ၶႃႈၼေႃႈ။ ၸ တိုတ်ႉ ၼ ၽႅတ်ႈ ၸုၼ်၊ ၸ တိုတ်ႉ ၼ ၽႅတ်ႈ ယၵ်း ၸုၼ်ႇ၊ ၸ တိုတ်ႉ ၼ ၽႅတ်ႈ ယၵ်းၸမ်ႈ ၸုၼ်ႈ၊ ၸ တိုတ်ႉ ၼ ၽႅတ်ႈ ၸမ်ႈၼႃႈ ၸုၼ်း၊ ၸ တိုတ်ႉ ၼ ၽႅတ်ႈ ၸမ်ႈတႂ်ႈ ၸုၼ်ႈ၊ ၸ တိုတ်ႉ ၼ ၽႅတ်ႈ ယၵ်းၶိုၼ်ႈ ၸုၼ်ႊ။ ၸုၼ် ၸုၼ်ႇ ၸုၼ်ႈ ၸုၼ်း ၸုၼ်ႉ ၸုၼ်ႊ။ ၶေႃႈ 5 ၶႃႈၼေႃႈ။ သ တိုတ်ႉ ၼ ၽႅတ်ႈ သုၼ်၊ သ တိုတ်ႉ ၼ ၽႅတ်ႈ ယၵ်း သုၼ်ႇ၊ သ တိုတ်ႉ ၼ ၽႅတ်ႈ ယၵ်းၸမ်ႈ သုၼ်ႈ၊ သ တိုတ်ႉ ၼ ၽႅတ်ႈ ၸမ်ႈၼႃႈ သုၼ်း၊ သ တိုတ်ႉ ၼ ၽႅတ်ႈ ၸမ်ႈတႂ်ႈ သုၼ်ႈ၊ သ တိုတ်ႉ ၼ ၽႅတ်ႈ ယၵ်းၶိုၼ်ႈ သုၼ်ႊ။ သုၼ် သုၼ်ႇ သုၼ်ႈ သုၼ်း သုၼ်ႉ သုၼ်ႊ။ ၶေႃႈ 6 ၶႃႈၼေႃႈ။ ၺ တိုတ်ႉ ၼ ၽႅတ်ႈ ၺုၼ်၊ ၺ တိုတ်ႉ ၼ ၽႅတ်ႈ ယၵ်း ၺုၼ်ႇ၊ ၺ တိုတ်ႉ ၼ ၽႅတ်ႈ ယၵ်းၸမ်ႈ ၺုၼ်ႈ၊ ၺ တိုတ်ႉ ၼ ၽႅတ်ႈ ၸမ်ႈၼႃႈ ၺုၼ်း၊ ၺ တိုတ်ႉ ၼ ၽႅတ်ႈ ၸမ်ႈတႂ်ႈ ၺုၼ်ႈ၊ ၺ တိုတ်ႉ ၼ ၽႅတ်ႈ ယၵ်းၶိုၼ်ႈ ၺုၼ်ႊ။ ၺုၼ် ၺုၼ်ႇ ၺုၼ်ႈ ၺုၼ်း ၺုၼ်ႉ ၺုၼ်ႊ။ ၶေႃႈ 7 ၶႃႈၼေႃႈ။ တ တိုတ်ႉ ၼ ၽႅတ်ႈ တုၼ်၊ တ တိုတ်ႉ ၼ ၽႅတ်ႈ ယၵ်း တုၼ်ႇ၊ တ တိုတ်ႉ ၼ ၽႅတ်ႈ ယၵ်းၸမ်ႈ တုၼ်ႈ၊ တ တိုတ်ႉ ၼ ၽႅတ်ႈ ၸမ်ႈၼႃႈ တုၼ်း၊ တ တိုတ်ႉ ၼ ၽႅတ်ႈ ၸမ်ႈတႂ်ႈ တုၼ်ႈ၊ တ တိုတ်ႉ ၼ ၽႅတ်ႈ ယၵ်းၶိုၼ်ႈ တုၼ်ႊ။ တုၼ် တုၼ်ႇ တုၼ်ႈ တုၼ်း တုၼ်ႉ တုၼ်ႊ။ ၶေႃႈ 8 ၶႃႈၼေႃႈ။ ထ တိုတ်ႉ ၼ ၽႅတ်ႈ ထုၼ်၊ ထ တိုတ်ႉ ၼ ၽႅတ်ႈ ယၵ်း ထုၼ်ႇ၊ ထ တိုတ်ႉ ၼ ၽႅတ်ႈ ယၵ်းၸမ်ႈ ထုၼ်ႈ၊ ထ တိုတ်ႉ ၼ ၽႅတ်ႈ ၸမ်ႈၼႃႈ ထုၼ်း၊ ထ တိုတ်ႉ ၼ ၽႅတ်ႈ ၸမ်ႈတႂ်ႈ ထုၼ်ႈ၊ ထ တိုတ်ႉ ၼ ၽႅတ်ႈ ယၵ်းၶိုၼ်ႈ ထုၼ်ႊ။ ထုၼ် ထုၼ်ႇ ထုၼ်ႈ ထုၼ်း ထုၼ်ႉ ထုၼ်ႊ။ ၶေႃႈ 9 ၶႃႈၼေႃႈ။ ၼ တိုတ်ႉ ၼ ၽႅတ်ႈ ၼုၼ်၊ ၼ တိုတ်ႉ ၼ ၽႅတ်ႈ ယၵ်း ၼုၼ်ႇ၊ ၼ တိုတ်ႉ ၼ ၽႅတ်ႈ ယၵ်းၸမ်ႈ ၼုၼ်ႈ၊ ၼ တိုတ်ႉ ၼ ၽႅတ်ႈ ၸမ်ႈၼႃႈ ၼုၼ်း၊ ၼ တိုတ်ႉ ၼ ၽႅတ်ႈ ၸမ်ႈတႂ်ႈ ၼုၼ်ႈ၊ ၼ တိုတ်ႉ ၼ ၽႅတ်ႈ ယၵ်းၶိုၼ်ႈ ၼုၼ်ႊ။ ၼုၼ် ၼုၼ်ႇ ၼုၼ်ႈ ၼုၼ်း ၼုၼ်ႉ ၼုၼ်ႊ။ ၶေႃႈ 10 ၶႃႈၼေႃႈ။ ပ တိုတ်ႉ ၼ ၽႅတ်ႈ ပုၼ်၊ ပ တိုတ်ႉ ၼ ၽႅတ်ႈ ယၵ်း ပုၼ်ႇ၊ ပ တိုတ်ႉ ၼ ၽႅတ်ႈ ယၵ်းၸမ်ႈ ပုၼ်ႈ၊ ပ တိုတ်ႉ ၼ ၽႅတ်ႈ ၸမ်ႈၼႃႈ ပုၼ်း၊ ပ တိုတ်ႉ ၼ ၽႅတ်ႈ ၸမ်ႈတႂ်ႈ ပုၼ်ႈ၊ ပ တိုတ်ႉ ၼ ၽႅတ်ႈ ယၵ်းၶိုၼ်ႈ ပုၼ်ႊ။ ပုၼ် ပုၼ်ႇ ပုၼ်ႈ ပုၼ်း ပုၼ်ႉ ပုၼ်ႊ။ ဢေႃႈၶႃႈ လူင်းၵၼ်ၶႃႈၼေႃႈ။ ၶေႃႈ 1 ၶႃႈ။ ၵုၼ် ၵုၼ်ႇ ၵုၼ်ႈ ၵုၼ်း ၵုၼ်ႉ ၵုၼ်ႊ။ ၶေႃႈ 2 ၶႃႈ။ ၶုၼ် ၶုၼ်ႇ ၶုၼ်ႈ ၶုၼ်း ၶုၼ်ႉ ၶုၼ်ႊ။ ၶေႃႈ 3 ၶႃႈ။ ငုၼ် ငုၼ်ႇ ငုၼ်ႈ ငုၼ်း ငုၼ်ႉ ငုၼ်ႊ။ ၶေႃႈ 4 ၶႃႈ။ ၸုၼ် ၸုၼ်ႇ ၸုၼ်ႈ ၸုၼ်း ၸုၼ်ႉ ၸုၼ်ႊ။ ၶေႃႈ 5 ၶႃႈၼေႃႈ။ သုၼ် သုၼ်ႇ သုၼ်ႈ သုၼ်း သုၼ်ႉ သုၼ်ႊ။ ၶေႃႈ 6 ၶႃႈ။ ၺုၼ် ၺုၼ်ႇ ၺုၼ်ႈ ၺုၼ်း ၺုၼ်ႉ ၺုၼ်ႊ။ ၶေႃႈ 7 ၶႃႈ။ တုၼ် တုၼ်ႇ တုၼ်ႈ တုၼ်း တုၼ်ႉ တုၼ်ႊ။ ၶေႃႈ 8 ၶႃႈၼေႃႈ။ ထုၼ် ထုၼ်ႇ ထုၼ်ႈ ထုၼ်း ထုၼ်ႉ ထုၼ်ႊ။ ၶေႃႈ 9 ၶႃႈ။ ၼုၼ် ၼုၼ်ႇ ၼုၼ်ႈ ၼုၼ်း ၼုၼ်ႉ ၼုၼ်ႊ။ ၶေႃႈ 10 ၶႃႈ။ ပုၼ် ပုၼ်ႇ ပုၼ်ႈ ပုၼ်း ပုၼ်ႉ ပုၼ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးပၼ် ပီႈၼွင်ႉတႆးလၢႆးၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ တူဝ်လႂ်ၶေႃႈလႂ် ဢမ်ႇပွင်ႇၸႂ်ၼႆၵေႃႈ တွင်ႈတၵ်ႉမႃးထၢမ် တႂ်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ တၼ်းၶိုၼ်းလႄႈၵေႃႈ မႃးလူၸွမ်းၵၼ် ဝၼ်းၼႆႉ ဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။